ႁူႉသတႃႇဝႃႇ။ ၵွပ်ႈပိူဝ်ႈမၼ်းႁၼ်လွင်ႈပဵၼ်လႄႈလွင်ႈလုယူႇတိၵ်းတိၵ်းၼၼ်ႉလႄႈ ပဵၼ်ႁႄလုႁႄၶုၵ်ႉႁႄ ပဵၼ်ႁႄလုႁႄၶုၵ်ႉႁႄ ယူႇတႂ်ႈၺၢၼ်ႇႁဝ်းၵူႈၵမ်း ပေႃးၼႆ တထတ်ႉတတိတ်ႉထိ ဢၼ်ဝႃႈမၼ်းမၼ်ႈၶိုင်ၵိုမ်းၼႃႇၼၼ်ႉ ၸင်ႇတေမီး မီး။ ၵမ်းၼႆႉၼႆ ပေႃးမၼ်းပဵၼ်ယဝ်ႉ မၼ်းၶိုၼ်းမီးယဝ်ႉ ၶိုၼ်းမႃးယဝ်ႉ ဢၼ်ဝႃႈ ဢုတ်ႉသေႇတတိတ်ႉထိၼၼ်ႉၼႆၵေႃႈ ၸင်ႇတေမႃး ဢမ်ႇမႃး။ ၵွပ်ႈပိူဝ်ႈၸိူင်ႉၼႆ ပႆၵႂႃႇဝူင်ႈၵၢင်မၼ်းၼႃႇ။ မဇ္ဈိမပတိပဒႃႇၼႆႉ ပႆၵႂႃႇဝူင်ႈၵၢင်မၼ်း။ တထတ်ႉတတိတ်ႉထိၵေႃႈဢမ်ႇၸွမ်း ဢုတ်ႉသေႇတတိတ်ႉထိၵေႃႈဢမ်ႇၸွမ်း ပေႃးၼႆ မဇ္ဈိမပတိပဒႃႇ ဢဝ်ဝိပသၼႃႇသမႃႇတိတ်ႉထိ မၵ်ႉၵသမႃႇတိတ်ႉထိ လေႃးၵီႇမၵ်ႉၵ လူင်ႁႃႈပႃးၼၼ်ႉၵႂႃႇ။ ၼႆႉ ၵၼ်ႇထယေႃးၵီႇၶဝ်ၼေႃႈ၊ ၵၼ်ႇထယေႃးၵီႇၶဝ် လူဝ်ႇဢႃးထုတ်ႈၼႆႉ ၵႂႃႇတၢင်းသေၼႆႉၵူၺ်းၼေႃႈ။ ႁႂ်ႈပေႃးတဵမ်ထူၼ်ႈ လေႃးၵုတ်ႉတရႃႇမၵ်ႉၵႁႃႈပႃး မၵ်ႉၵပႅတ်ႇပႃးၼႆႉ တႃႇဝုၼ်ႇလူင်ယေႃးၵီႇၶဝ်ၸႂ်ႈ၊ မၼ်းပဵၼ်တႃႇဝုၼ်ႇထမ်ႇမ ပဵၼ်တႃႇဝုၼ်ႇတြႃး တီႈပဵၼ်မႃး တီႈႁွတ်ႈမႃး တီႈသဵင်ႈမႃးမၼ်း ၵွပ်ႈပိူဝ်ႈသင် ပႆတၢင်းမၼ်းယူႇၼႆ ပႆတၢင်းမၼ်းယူႇ ဝႃႈၼႆၵေႃႈ တီႈဢၼ်ယိူင်းဢၢၼ်းၼၼ်ႉ ဢုပမႃႇမၼ်း ပႆတၢင်းသေၼႆႉ မၼ်းတေၽႅဝ်ၵႃႈလႂ်ၼႆ ဢမ်ႇႁူႉဝႃႈ မၼ်းတေၽႅဝ်ယူႇဢမ်ႇမႃႇၼႆ ပေႃးပႆၵႂႃႇယူႇတိၵ်းတိၵ်း တီႈဢၼ်ႁဝ်းဢၢၼ်းၽႅဝ်ၼၼ်ႉ တီႈဢၼ်ႁဝ်းၶႂ်ႈၵႂႃႇ တီႈဢၼ်ႁဝ်းၶႂ်ႈၽႅဝ်ၼၼ်ႉ ႁွတ်ႈလႆႈဢႃႈ။ ၵူၺ်းၵႃႈ မၢင်ပွၵ်ႈမၢင်ပွၵ်ႈမႃး ဢမ်ႇပႆ လိုဝ်ႈႁိူဝ်ႉသေၵွၼ်ႇ။ ပေႃးလိုဝ်ႈႁိူဝ်ႉသေၵွၼ်ႇ ဝႃႈၼႆ ႁၢင်ႈႁႃႉ ႁၢင်ႈ ၽႅဝ်လႆႈဢႃႈ ၼေႃႈ။ ႁၢင်ႈပဵၼ်ၸိူင်ႉၼၼ်ၼၼ်ႉ ပေႃးမႃးတူၺ်း ပေႃးၵျိူၵ်ႈဢဝ် ပေႃးၶႂ်ႈလႆႈဢဝ်ၼိပ်ႉပၢၼ်ႇၼႆ ပေႃးၼႆ ၵႂႃႇမႃး ဝိၼ်ႇယွၼ်းမိူင်းၽီ ဝိၼ်ႇယွၼ်းမိူင်းၵူၼ်းၼႃႇ ဝိၼ်ႇယွၼ်းမိူင်းသၢင်ၼႃႇ ၸိူဝ်းၼႆႉ တီႈတီႈ ပေႃးၼႆ ၸင်ႇတေၽႅဝ်လႆႈ ၽႅဝ်လႆႈ ၺၢၼ်ႇၼႆႉ သူင်ႇထိုင်လႆႈဢႃႈ ၶိုၼ်းဝူၼ်ႉ ၶိုၼ်းဢဝ်တီႈတီႈ ၵွပ်ႈပိူဝ်ႈၸိူင်ႉၼၼ်ၼႆ ၼိုင်ႈၼႆႉ ၺၢၼ်ႇတြႃးၼႆႉ ဢေႃႈ ဢၼ်ႁၼ်ယူႇၼိူဝ်ၶၼ်ႇထႃႇ ပဵၼ်လူႉယူႇတိၵ်းတိၵ်း ၶႂ်ႈပဵၼ်ၶၼ်ႇထႃႇဢၼ်လႂ်ပဵၼ် ၶႂ်ႈပဵၼ်ဢႃႇယုၼ်ႇဢၼ်လႂ်ပဵၼ် ပဵၼ်ပေႃႇမႃးၼိူဝ်ၶၼ်ႇထႃႇတင်းမူတ်းၼႆႉ တေလႆႈသုမ်းၽႅတ်ႈတႅပ်းတတ်းဝႃႈ မီးသင် ဢၼိၸ်ႉၸ ပဵၼ်လူႉၵူၺ်း ၼေႃႈ။ ပဵၼ်သေ လူႉသေ ၶျုၵ်ႈသေ မီးၼႆၵူၺ်းႁိုဝ်။ ပေႃးဝႃႈ ႁူႉၸၵ်းႁၼ်ထိုင် လွင်ႈပဵၼ်လႄႈလွင်ႈလူႉ ၼိူဝ်ၶၼ်ႇထႃႇၼႆႉ ႁွင်ႉဝႃႈဢီႈသင် ပေႃးၼႆ ယထႃႇၽူႇတၺၢၼ်ႇ ႁွင်ႉဝႃႈသင်။ ယထႃႇၽူႇတၺၢၼ်ႇ လူၺ်ႈ မၼ်းမၢၼ်ႇမႅၼ်ႈၸွမ်းသဵၼ်ႈတၢင်းမၼ်းဢေႃႈ။ ယထႃႇၽူႇတ မၢၼ်ႇမႅၼ်ႈၼႃႇ။ ၼိူဝ်ၶၼ်ႇထႃႇၼႆႉ မီးဢီႈသင်၊ မီးပဵၼ်လႄႈလူႉၵူၺ်း ၼေႃႈ။ မီးပဵၼ်လႄႈလူႉၵူၺ်းၵႂႃႇ မိူဝ်ႈလႂ်ၵေႃႈ ႁၼ်ပဵၼ်လႄႈလူႉၵူၺ်းၼႆႉ တၢင်ႇမဵဝ်းတေမီးဢီႈသင်ထႅင်ႈ၊ မီးဢီႈသင်ထႅင်ႈ၊ မီးဢီႈသင်ထႅင်ႈ။ ပေႃးႁၼ်လီလီဢႃႈ ပေႃးၼႆ ႁၼ်လႆႈၵႃႈႁိုဝ် ၺၢၼ်ႇႁဝ်းထိုင်ၵႃႈႁိုဝ် တေလႆႈႁၼ်ၼေႃႈ။ ၵႃႈၺၢၼ်ႇႁဝ်းႁၼ်ထိုင်ၼၼ်ႉ ပေႃးၺၢၼ်ႇႁဝ်းလႅတ်းၵေႃႈ ႁၼ်ၼမ်ဢႃႈ၊ ပေႃးၺၢၼ်ႇႁဝ်းၼိုၵ်းၵေႃႈ ႁၼ်ၶီဢႃႈ။ ၼႂ်းတြႃးၼႆႉ ႁေႃးဝႆႉဝႃႈ ၺၢၼ်ႇၸိၼ်ႇ 16၊ ၺၢၼ်ႇၸိၼ်ႇ 16 ဢၼ်ဝႃႈၼၼ်ႉ မၼ်းၸႂ်ႈဢသၢင်ႈႁဝ်း၊ မၼ်းၸႂ်ႈဢသၢင်ႈသူ ဢသၢင်ႈႁဝ်းၸိူဝ်းၼႆႉ။ ႁဵတ်းသင်မၼ်းၸႂ်ႈဢသၢင်ႈသူ ဢသၢင်ႈႁဝ်းၼႆ လၢတ်ႈႁႄၵၼ်ၵူၺ်း၊ ဢသၢင်ႈႁဝ်းဢမ်ႇထိုင်လႆႈ။ ႁဵတ်းသင်ဢသၢင်ႈႁဝ်းဢမ်ႇထိုင်လႆႈ ဢုပမႃႇမၼ်း တီႈၼႄဝႆႉ။ မိူၼ်ၼင်ႇႁဝ်းၶီႇယထႃး ယၢမ်ႈႁၼ်ႁူယထႃး လုၵ်ႉဢဝ် ဢုတႃႇယထႃး တီႈဢၼ်ႁဝ်းတႄႇၸႃႉၶီႇၼၼ်ႉ ႁဝ်းတေၵႂႃႇတီႈလႂ် ႁဝ်းတေၵႂႃႇယၢၼ်ၵူင်လႆႈ။ သမ်ႉယူႇၼိူဝ်ယထႃးၼၼ်ႉလႄႈ ယထႃးပႆၵႂႃႇၽႂ်းၽႂ်းၼၼ်ႉ တႃႁဝ်းသမ်ႉပႂ်ႉတူၺ်းဢဝ်ၼႆႉ ၼႆႉပဵၼ်ပူႇတႃႇဢၼ်ၼႆႉ ၼႆႉပဵၼ်ပူႇတႃႇဢၼ်ၼႆႉ ၸင်ႇႁဝ်းတၼ်းၼပ်ႉလႆႈႁိုဝ်။ ပိူၼ်ႈတႅမ်ႈလိၵ်ႈဝႆႉၵေႃႈ ၸင်ႇႁဝ်းတၼ်းၽတ်းႁိုဝ်။ မၢင်တီႈသမ်ႉ ယၢမ်းမိူဝ်ႈငဝ်ၼွၼ်း ပေႃးၼႆ ၸင်ႇႁဝ်းတၼ်းႁၼ်ႁိုဝ်။ သမ်ႉပေႃးပူၼ်ႉႁႄယဝ်ႉဢႃႈ။ တႄႉ ၵူၺ်းၵႃႈ ၶႂ်ႈတူၺ်းတူၺ်း တူၺ်းတူၺ်း ပူႇတႃႇၸိူဝ်းၼႆႉ ဢယေးယႂ်ႇဢႃႈ။ လူဝ်ႇလႆႈၽႅဝ်ပူႇတႃႇၸိူဝ်းၼႆႉႁႃႉ၊ လူဝ်ႇလႆႈၽႅဝ်ယၢၼ်ၵုင်ႇႁႃႉ။ ၵူၺ်းၵႃႈ ပူႇတႃႇၸိူဝ်းၼႆႉတႄႉ မၼ်းၽႅတ်ႇၵႂႃႇႁႃႉ ၽႅတ်ႇႁႃႉ၊ ၽႅတ်ႇဢူဝ်ႈၵူၺ်း။ ပေႃးမၼ်းၸၢင်ႈပႆႇၽႅဝ်ယၢၼ်ၵုင်ႇၼႆတႄႉ ပူႇတႃႇၸိူဝ်းၼႆႉ တီႈလီၵိုတ်းၼႆႉၵေႃႈ တီႈၵိုတ်းဢူဝ်ႈၵူၺ်း။ တႃႇဝုၼ်ႇဝုတ်ႉတြႃးယထႃး တႃႇဝုၼ်ႇႁဝ်းဢမ်ႇၸႂ်ႈလူး။ ၸင်ႇပဵၼ်တႃႇဝုၼ်ႇႁဝ်းဢႃႈ။ တႃႇဝုၼ်ႇဝုတ်ႉတြႃးၼၼ်ႉတႄႉ ပူႇတႃႇတူၺ်း ပူႇတႃႇၼႆႉ မၼ်းလူဝ်ႇၵိုတ်းတၢင်ႇၵူႈၼေႃႈ၊ ပူႇတႃႇၼႆႉ မၼ်းလူဝ်ႇၵိုတ်းတၢင်ႇၵူၼ်းၼႆႉ ပဵၼ်ဝုတ်ႉတြႃးမၼ်း။ ဝုတ်ႉတြႃးႁဝ်းတႄႉ လူဝ်ႇလႆႈၶီႇႁႄလႄႈ ႁႂ်ႈမၼ်းၽႅဝ်ယၢၼ်ၵုင်ႇဝႆႉႁိုဝ်။ ႁဝ်းႁူႉၼၼ်ႉၵူၺ်းႁိုဝ်။ ပေႃးၽႅဝ်ယၢၼ်ၵုင်ႇႁဝ်း ပေႃးၼႆ တီႈဢၼ်ႁဝ်းၶႂ်ႈၽႅဝ်ၼၼ်ႉ ၽႅဝ်ဢႃႈ။ ပေႃးတေဝႃႈ ပႂ်ႉပူႇတႃႇၼႆႉ ၵဝ်တေၶိုၼ်ႈၼေႃႈ၊ ပႂ်ႉပူႇတႃႇၼႆႉ ၵဝ်တေလူင်းၼေႃႈ၊ ပေႃးၼႆ ၶိုၼ်ႈလူင်းၵႂႃႇမႃး ယထႃးၵႂႃႇပႅတ်ႈယဝ်ႉ ၵိုတ်းဢႃႈ၊ ၵိုတ်းမၢင်ပႅတ်ႈယဝ်ႉ၊ ၵိုတ်းမၢင်ပႅတ်ႈယဝ်ႉ ပေႃးၼႆ လူႇယထႃးဢေႃႈ။ ၵမ်ႈၼမ်ၼမ် ၵႆႉလူႇယထႃးၼႃႇ။ ၵွပ်ႈပိူဝ်ႈမုၼ်ပူႇတႃႇ ပေႃးဝႃႈ ၵူၼ်းႁဝ်းၵူၼ်းၶီႇယထႃးၶဝ်တူၺ်းလႄႈ ပေႃးဝႃႈ ယထႃးၵိုတ်းၵမ်ႉ ပေႃးၼႆ ၵဝ်လူင်းၵိၼ်ၼမ်ႉဢႃႈ၊ ယထႃးၵိုတ်းၵမ်ႉ ပေႃးၼႆ ၵဝ်လူင်းၵိၼ်ထူဝ်ႇၽူးဝႃႈ ၶဝ်ႈသဵၼ်ႈဝႃႈ ၶဝ်ႈသွႆးဝႃႈ ၼမ်ႉၼဵင်ႈဝႃႈ ႁဵတ်းၼႆ ၼႆႉလႅၼ်ႈလူင်းႁိုဝ်။ ပေႃးလႅၼ်ႈလူင်း သၢင်ႇထုၵ်ႇယထႃးၼႆႉ မၼ်းပႂ်ႉ ပေႃးဝႃႈ ဢူဝ်း တႄႉ ပေႃးၼႆ ဝၢင်းသွင်ႇဢႃႈ လူႇတႃႇ။ လၢႆယဝ်ႉ ၼႆႉၵေႃႈလၢႆယဝ်ႉ။ ပေႃးတေမႃးၼင်ႈၵၢၼ်တြႃး ပေႃးၼႆ ၵႂႃႇမႃးဢႃႇယုင်ႇၼႆႉၵေႃႈ မိူဝ်းတီႈႁိူၼ်း၊ ၵႂႃႇမႃးဢႃႇယုင်ႇၼႆႉၵေႃႈ မိူဝ်းတီႈသႅင်ႇၶၢႆ၊ ၵႂႃႇမႃးဢႃႇယုင်ႇၼႆႉၵေႃႈ မိူဝ်းတီႈၼႃႈၵၢၼ်၊ ၵႂႃႇမႃးဢႃႇယုင်ႇၼႆႉၵေႃႈ မိူဝ်းတီႈလုၵ်ႈတီႈလၢင်း ၵူႈၼႆႉ ၼႆ တဝ်ႈဝူၼ်ႉဝူၼ်ႉဝႃႈၼႆ ပၼ်ႁႃတီႈၵႂႃႇၼၼ်ႉ ၸင်ႇတေထိုင်လႆႈ။ ၵေႃႈၼႆဝႃႈဝႆႉ ယထႃႇၽူႇတၼႆႉ ႁႂ်ႈပေႃးမၢၼ်ႇမႅၼ်ႈလွင်ႈမၼ်း။ ယထႃႇၽူႇတၼႆႉ ပေႃးမၼ်းႁၼ်ယဝ်ႉ ပေႃးၼႆ ဢၼ်ႁၼ်ယူႇၸိူဝ်းၼႆႉၼႆႉ တူၺ်းယူႇဝၼ်းဝၼ်းၶိုၼ်းၶိုၼ်း ၵူႈဝၼ်းၵူႈဝၼ်းၼႆႉ ဢိမ်ႇမႃး ဢိမ်ႇမႃးယဝ်ႉၼႃႇ။ မိူဝ်ႈၼႆႉ ပေႃးမီး 7 ဝၼ်း ပေႃးၼႆ ဢိမ်ႇမႃး။ ၸဵပ်းၵူႈဝၼ်း ၶိုၼ်ႈၵူႈဝၼ်း မူၺ်ႇၵူႈဝၼ်း ၵႅၼ်ႇၵူႈဝၼ်း ပေႃးၼႆ မႃးတူၺ်းၵူႈဝၼ်း ၵူႈဝၼ်း ပေႃးၼႆ တေဢိမ်ႇမႃးၼႆ။ တေဢိမ်ႇၵေႃႈ ဢမ်ႇလႆႈပႄႉ တိုဝ်ႉႁႂ်ႈလႆႈတူၺ်းၼႃႇ တိုဝ်ႉႁႂ်ႈလႆႈယဝ်ႉ တိုဝ်ႉႁႂ်ႈလႆႈတူၺ်းၼႃႇ။ ၸင်ႇႁဝ်းၵျိူၵ်ႈႁိုဝ် ၸင်ႇတေႁၵ်ႉႁိုဝ် ၸင်ႇတေၶႂ်ႈလႆႈႁိုဝ် ဢၼ်ပေႃႇမႃးတုၵ်ႉၶလူင်ၸိူဝ်းၼႆႉ ဢၼ်တေၶႂ်ႈလႆႈ ဢၼ်တေၶႂ်ႈဢဝ် မီးသင် မီးသင်။ တူၺ်းၵမ်းလႂ်ၵေႃႈပဵၼ်လူႉ တူၺ်းဢၼ်လႂ်ၵေႃႈပဵၼ်တုၵ်ႉၶ တူၺ်းဢၼ်လႂ်ၵေႃႈပဵၼ်လူႉ တူၺ်းဢၼ်လႂ်ၵေႃႈပဵၼ်တုၵ်ႉၶ တီႈၸိုင်ၵူၼ်းၼႆႉ ငိၼ်းဝႆႉမႃးႁႃႉ ဢိမ်ႇမိူဝ်ႇၸၢင်ႇၸၢင်ႇမႃးယဝ်ႉၼေႃႈ။ ဢၼ်ၼႆႉႁဝ်းဝႃႈ ၼိပ်ႉပိတၺၢၼ်ႇ ႁဝ်းဝႃႈသင်။ မိူၼ်ၼင်ႇၵူၼ်းၶီႇရထႃးယဝ်ႉၼေႃႈ၊ ပေႃးၶီႇ ပေႃးၼႆ ၶႂ်ႈမွင်းမွင်း မွင်းမွင်း မၼ်းတေၵႂႃႇယူႇတီႈမၼ်းၼၼ်ႉ ယႃႇပေလူင်း။ ပေႃးလူင်း ပေႃးၼႆ လူတ်ႉႁႃႉ လူတ်ႉႁႃႉ။ ပေႃးလူတ်ႉႁႃႉ ပေႃးၼႆၼႆ လူတ်ႉယိင်ႈပွၵ်ႈၼႆ ၼႅတ်ႈၼႃႇႁႃႉ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈ ႁဝ်းၶီႇရထႃးၵေႃႈ မိူၼ်ၼင်ႇၼၼ်ၼႃႇ၊ ႁဝ်းႁဵတ်းၵၢၼ်တြႃးၵေႃႈ မိူၼ်ၼင်ႇၼၼ်ၼႃႇ၊ မိူၼ်ၵူၼ်းၶီႇရထႃးၼေႃႈ။ မၼ်းတေၵႂႃႇထိုင်ႁင်းမၼ်း ၼႆၵေႃႈ မိူၼ်ၼင်ႇၼၼ်ၼႃႇ။ ပေႃးလုၵ်ႉဢဝ်ၼႂ်းပဵၼ်လူႉ ၶၼ်ႇထႃႇပဵၼ်လူႉ ၺၢၼ်ႇႁူႉၸွမ်း ၶၼ်ႇထႃႇပဵၼ်လူႉ ၺၢၼ်ႇႁူႉၸွမ်း ပေႃးၼႆ ယထႃႇၽူႇတ မၢၼ်ႇမႅၼ်ႈၼႃႇ ပေႃးၼႆ ႁဵတ်းယူႇတိၵ်းတိၵ်း ပေႃးၼႆ ၼိပ်ႉပိတၺၢၼ်ႇၼၼ်ႉ မၼ်းတေဢိမ်ႇမႃး မိူဝ်ႇမႃး ၸၢင်ႇမႃး ၸင်းမႃး ၶႂ်ႈလႆႈမႃးယဝ်ႉ ၶၼ်ႇထႃႇတုၵ်ႉၶ ၶႂ်ႈလႆႈမႃးယဝ်ႉ။ ပေႃးဢမ်ႇၶႂ်ႈလႆႈမႃး ပေႃးၼႆ ဢၼ်မဵဝ်းႁဝ်းၶႂ်ႈပႃးဢီႈသင်ပႃး ၶႂ်ႈယိပ်းဢီႈသင်ယိပ်း ဢၼ်ႁဝ်းဢမ်ႇၶႂ်ႈလႆႈ ပေႃးၼႆ ၶႂ်ႈၸူၼ်းၼႃႇ ၶႂ်ႈၸူၼ်းပႆဢဝ် ပႃးၼၵ်းႁူဝ်လၢႆလၢႆ မီးလွင်ႈႁၢင်ႈပႆ ပႃးဢဝ်တင်းၼမ်ၼႆၵေႃႈ ၼႆၵေႃႈ ဢမ်ႇၶႂ်ႈလႆႈယိၼ်းမႃး ပႃးဢဝ်ၼႆ ပႃးဢဝ်ဝူတ်ႈဢဝ်တၢမ်ႇၵေႃႈ ဢမ်ႇၸႂ်ႈ။ ဢမ်ႇၶႂ်ႈလႆႈဢဝ် ပေႃးၼႆ ၸႂ်ၶႂ်ႈၸူၼ်းၼၼ်ႉမႃးႁႃႉ။ ၵဝ်ဝိုတ်ႉပႅတ်ႈယဝ်ႉ ၵဝ်ပႆတၢင်းႁိုဝ် ပေႃးပဵၼ်ၼႆ ပႃးၼၵ်း ပေႃးပဵၼ်ၼႆ ပေႃးၼႆ ဢမ်ႇၶႂ်ႈဢဝ်ယဝ်ႉ။ ပဵၼ်ဢၼ်ၼၼ်ႉ ၼႆၵေႃႈလႆႈဢဝ် မႃးဝၼ်းလႂ်ၵေႃႈတုၵ်ႉၶ မႃးဝၼ်းလႂ်ၵေႃႈတုၵ်ႉၶ ႁၼ်တုၵ်ႉၶ ႁၼ်ပဵၼ်လူႉ တိၵ်းတိၵ်း ပေႃးၼႆ ယိင်းဝႆႉႁႃႉ။ ဢမ်ႇၶႂ်ႈၸူၼ်းၼႃႇ ၶႂ်ႈၸူၼ်းမႃးႁႃႉ။ ၼႆႉ ၼိပ်ႉပိတၺၢၼ်ႇ ပေႃးမၼ်းယိင်းဝႆႉမႃးၸိူင်ႉၼႆယဝ်ႉဝႃႈၼႆ ယထႃႇၼႆႉ မၼ်းၵႂႃႇယူႇတိၵ်းတိၵ်းၼႆႉ မၼ်းယင်းဢၢၼ်းဝႃႈ တေၵႂႃႇယၢၼ်ႇၵုင်ႇ ႁဝ်းၵေႃႈႁူႉယွမ်းၸႂ်ႁိုဝ်။ ႁဝ်းၵေႃႈတေၵႂႃႇယၢၼ်ႇၵုင်ႇၼႆ ႁဝ်းပွင်ႇၸႂ်ႁႃႉ။ ၵဝ်တေပူၼ်ႉၵႂႃႇဢွၼ်တၢင်းယထႃႇၼႆ ၸင်ႇတေလႆႈႁိုဝ်။ ဢမ်ႇလႆႈ တေလႆႈဢဝ်သၽေႃးယထႃႇၼၼ်ႉဝႃႈယဝ်ႉ။ ယထႃႇၽႅဝ်မိူဝ်ႈလႂ်ၵေႃႈ ႁဝ်းတေလႆႈၵႂႃႇမိူဝ်ႈၼၼ်ႉၼႃႇ ၼေႃႈ။ ယထႃႇၵိုတ်းဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈတႃႇဝုၼ်ႇႁဝ်းၼေႃႈ ၼေႃႈ။ ႁဝ်းလူဝ်ႇၼင်ႈႁေလႄႈ ၸွမ်းမူႇယထႃႇ ၼင်ႈယူႇၼိူဝ်ယထႃႇၼၼ်ႉ မၼ်းတေၽႅဝ်။ ၼႆႉၵေႃႈ ၼင်ႇၼၼ်ၼႃႇ ယူႇၼႂ်းၶၼ်ႇထႃႇ ယူႇၼႂ်းဝိပသ်သၼႃႇ သမ်ႇမႃႇတိတ်ႉထိ မၵ်ႉၵ သမ်ႇမႃႇတိတ်ႉထိ ၺၢၼ်ႇသွင်ဢၼ်ၼႆႉ ႁေလႄႈ တူၺ်းၼိူဝ်ၶၼ်ႇထႃႇပဵၼ်လူႉ တူၺ်းၼိူဝ်ၶၼ်ႇထႃႇပဵၼ်လူႉ ယူႇတိၵ်းတိၵ်းၵူၺ်းၼႆႉ။ တီႈဢၼ်မၼ်းသိုင်ႈၼၼ်ႉ လေႃးၵုတ်ႉတရႃႇမႄႈ ယၢၼ်ႇၵုင်ႇၽႅဝ်ဢႃႈ။ လေႃးၵုတ်ႉတရႃႇမႄႈ ပေႃးၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ လုၵ်ႉဢဝ်မၵ်ႉၵၢင်ႇႁႃႈပႃး တဵမ်တဵမ်ထူၼ်ႈၵႂႃႇ သီႇလမၵ်ႉၵၢင်ႇသၢမ်ပႃး မႃးလေႃးၵႂႃႇၼႆႉ ပဵၼ်ၵႂႃႇလၢႆပႃး ပႅတ်ႇပႃး တဵမ်ထူၼ်ႈၼႃႇ ပႅတ်ႇပႃး တဵမ်ထူၼ်ႈၼႃႇၼႆႉ ဢေႃႈ ၵိတ်ႉၸ ယဝ်ႉတူဝ်ႈႁႃႉ ပေႃးၼႆ ယၢၼ်ႇၵုင်ႇၽႅဝ်ႁႃႉ ၽႅဝ် သင်ဝႃႈႁဝ်းၵျေႃႉလူင်းပႅတ်ႈ ဢိၼ်ႇတီႇသီႇတီႇ ပေႃးၼႆ ၸင်ႇတေၽႅဝ် မိူၼ်ၸိူင်ႉၼၼ်ၼႃႇ တီႈဢၼ်ႁဝ်းၶႂ်ႈၽႅဝ်ယဝ်ႉ ၽႅဝ်ၵႂႃႇၼႆႉ မႆႈၸႂ်ၼႃႇ။ မႆႈၸႂ် ၵွပ်ႈတၢင်းႁဝ်းၶႂ်ႈၵႂႃႇၼၼ်ႉ ပေႃးၼႆ ပေႃးၽႅဝ်ၵေႃႈ သူး ပေႃးၼႆ ဢၼ်ဢလူဝ်ႇၵၢင်ၸႂ်ၼၼ်ႉ တဵမ်ထူၼ်ႈဢဝ် ပေႃးၼႆ ပဵင်းပေႃးၸႂ်ႁဝ်းမႃး ၶျၢမ်းသႃႇၸႂ်မႃးႁႃႉ။ ဢၼ်ႁဝ်းၶႂ်ႈလႆႈ ဢၼ်ႁဝ်းၶႂ်ႈပဵၼ် ဢၼ်ႁဝ်းၶႂ်ႈထိုင် ထိုင်ယဝ်ႉ ပေႃးၼႆ ၸႂ်ႁဝ်းၵတ်းယဵၼ်ၼႃႇ။ မၼ်းပဵၼ်ၸိူင်ႉၼၼ်။ ၼႆႉၼႆႉ ႁဝ်းတေပႆႇၽႅဝ်လူင် ၼႆႉ ၵုမ်ႇဝႄႉတိင်ႇ ယဝ်ႉဝႄႉတိင်ႇ ပေႃးၼႆ တေၽႅဝ်လႆႈ ႁႃႉ ယင်းတေၽႅဝ်လႆႈႁႃႉ၊ ၽႅဝ်လႆႈ ၽႅဝ်လႆႈ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ႈ ပုထုဇဉ်ၼင်ႇၵၼ်သေတႃႉၼႆၵေႃႈ ၼေႃႈ ၵေႃႉၼိုင်ႈပဵၼ်ၵူၼ်းလီ ၵေႃႉၼိုင်ႈပဵၼ်ၵူၼ်းမိူၵ်ႈၼႆ တၢင်းၵႂႃႇၶႃႈၼႆႉ ၸင်ႇမိူၼ်ၵၼ်။ ၵေႃႉၼိုင်ႈတႄႉၼႆႉ ယူႇၼႂ်းဢဝိၸ်ႉၸႃႇ ၽႅဝ်မႃးၵေႃႈ ၽႅဝ်မႃးဢဝိၸ်ႉၸႃႇ၊ ဢၼ်တေၵႂႃႇၼၼ်ႉၵေႃႈ သမ်ႉပဵၼ်သေတၢင်းဢဝိၸ်ႉၸႃႇ၊ တီႈဢၼ်ႁွတ်ႈၼၼ်ႉၵေႃႈ ပဵၼ်ဢဝိၸ်ႉၸႃႇ ပေႃးၼႆ လပ်းသိင်ႇလူင်းၵႂႃႇတိၵ်းတိၵ်းၶႃႈ။ တၢၼ်ႇတြႃးလႄႈၼႆႉ လုၵ်ႉဢဝ်ၵတိၼႆႉ လႆႈဢဝ်ၶၼ်ႇထႃႇငႃးပႃး တုၵ်ႉၶတၸ်ႉၸႃႇ မႃးလႆႈႁႃႉ။ ဢၼ်တိုၵ်ႉၵႂႃႇၼႆႉၵေႃႈ ၶၼ်ႇထႃႇငႃးပႃး တုၵ်ႉၶတၸ်ႉၸႃႇ၊ ဢၼ်တေ ၵႂႃႇမိူဝ်းလႂ်ၼၼ်ႉၵေႃႈ ၶၼ်ႇထႃႇငႃးပႃး တုၵ်ႉၶသၸ်ႉၸႃႇ။ မိူဝ်းလႆႈၶၼ်ႇထႃႇပဵၼ်ၵေႃႈ ၶၼ်ႇထႃႇၽီၵေႃႈ ၸႂ်ႈတုၵ်ႉၶ။ မိူဝ်းလႆႈၶၼ်ႇထႃႇသၢင်ၵေႃႈ ၸႂ်ႈတုၵ်ႉၶ။ ယိင်ႈသမ်ႉၵႂႃႇဢၼ်ငရၢႆးပေႃးၼႆ ၶႅၼ်းၼႃႇႁႂ်ႈပိူၼ်ႈၼႃႇ ၼေႃႈ။ ၶႅၼ်းတုၵ်ႉၶၵႂႃႇတိၵ်းတိၵ်းယဝ်ႉ ပေႃးၼႆ ၸွင်ႇမေႃလႅၵ်ႈလၢႆႈတၢင်းမၼ်းၼႆ။ ၵွပ်ႈပိူဝ်ႈႁဵတ်းသင် မၼ်းမေႃလႅၵ်ႈလၢႆႈတၢင်းမၼ်း ပေႃးၼႆၸိုင် မၼ်းမီးတူၺ်းၵေႃႉလီ မၼ်းမီးမိတ်ႈသူၺ်ႇလီ မၼ်းမီးသြႃႇသမႃးလီ မၼ်းၺႃးဢူႈလီမႄႈလီ ပေႃးၼႆ သူမ်ႈမႃး သူမ်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼႆၼႆႉ ပိူၼ်ႈႁေႃးဝႆႉတႄႉဝႃႈ ၺၢၼ်ႇၸိၼ်ႇ 16 ဝႃႈ လူဝ်ႇၶိုၼ်ႈၼႆ။ ဢလူဝ်း ၺၢၼ်ႇၸိၼ်ႇ 16 ၶႃႈ ပေႃးလႆႈတင်းမူတ်းမူတ်းၼႆႉ မီးၶီႈၸႂ်ဢႃႈ။ ယေႃးၵီႇၶဝ် တေၶီႈၸႂ်ဢႃႈ ပေႃးဝႃႈၼၼ် လႆႈလႆႈယူႇ တြႃးၼႆႉ တေဝႃႈၼႆ။ ၼၼ်ႉမၼ်းပဵၼ်ဢသၢၵ်ႈ မိူၼ်ၼင်ႇ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် ၶဝ်ၼႆႉပဵၼ်ဢီႈသင် ဢဵၵတႃႇဝၵ မႁႃႇတႃႇဝၵ ၶဝ်လူဝ်ႇတႅၵ်ႈ ၽႄႈပၼ်တြႃးတေႃႇၽြႃးပဵၼ်ၸဝ်ႈၼႆႉ တႃႇဝုၼ်ႇႁူဝ်တြႃးၶဝ်မီး။ မၼ်းပဵၼ်ဢီႈသင် တၢင်းၵႂႃႇယၢင်ႇၵုင်ႇၼႆႉ ၸင်ႇမီးသဵၼ်ႈလဵဝ်ၵူၺ်းႁိုဝ်။ ၵႂႃႇတၢင်းလႂ်ၵေႃႈ ပွင်ႇဢဝ်ၼေႃႈ သဵၼ်ႈလႂ်သဵၼ်ႈၼၼ်ႉ။ ၵူၺ်းၵႃႈဝႃႈ ၸိူင်ႉႁဝ်းၼႆႉ ႁဝ်းတေၸပ်းသဵၼ်ႈၼႆႉယဝ်ႉ ၸပ်းယထႃႇဢၼ်ၼႆႉယဝ်ႉၼႆ ႁဝ်းလူဝ်ႇၸပ်းမၢၼ်ႇမၢၼ်ႇၵူၺ်း ၽႅဝ်လႆႈႁႃႉ။ ၸိူင်ႉၸဝ်ႈသႃႇရိပုတ်ႉတရႃႇၶဝ်ၼႆႉ လုၵ်ႉၵႃႈၼႆႉၵႂႃႇၵႃႈၼႆႉ မီးၵႃႈႁိုဝ်မႅင်ႇမၼ်း၊ လုၵ်ႉၵႃႈၼႆႉၵႂႃႇၵႃႈၼႆႉ မၼ်းမီးၵႃႈႁိုဝ်လၵ်းမၼ်း၊ လုၵ်ႉၵႃႈၼႆႉၵႂႃႇၵႃႈၼႆႉ ပူႇတႃႇမီးၵႃႈႁိုဝ်ၼႆ ၶဝ်ၸဝ်ႈလူဝ်ႇလႆႈႁူႉၼႃႇ တႃႇဝုၼ်ႇႁူဝ်တြႃးၶဝ်ၸဝ်ႈ။ ၵွပ်ႈပိူဝ်ႈဢၼ်ၼႆႉ ၶဝ်ၼႆႉပဵၼ် တြႃးသုၵီႇၼႆႉၼႃႇ၊ တြႃးသုၵီႇၼႆႉ ပိူၼ်ႈထၢမ်သင်ၵေႃႈ ႁဝ်းၶႃႈပေႃးလႆႈလၢတ်ႈလႆႈ ပဵၼ်ၼၼ်ၼႃႇ။ ပိူၼ်ႈမႃးထၢမ်သင်ၵေႃႈ ႁဝ်းၶႃႈပေႃးလၢတ်ႈလႆႈႁေႃးလႆႈၼၼ်ႉ တႃႇဝုၼ်ႇႁူဝ်တြႃးၶဝ်ၸဝ်ႈမီး။ ၸိူင်ႉႁဝ်းၼႆႉ ၸွင်ႇႁဝ်းမီးတႃႇဝုၼ်ႇႁူဝ်တြႃးၸိူဝ်းၼၼ်ႉ၊ မီးတႃႇဝုၼ်ႇႁူဝ်တြႃးၸဝ်ႈၵဝ်ႇၸိူဝ်းၼႆႉ တႃႇပိူၼ်ႈၼၼ်ႉ ၸွင်ႇႁဝ်းလူဝ်ႇႁႃႉ။ တေႃႇတႃႇႁဝ်းတေပႆႇတဵမ်ထူၼ်ႈ ၸွင်ႇႁဝ်းလူဝ်ႇႁႃႉ တႃႇပိူၼ်ႈ။ လူဝ်ႇလူး၊ လူဝ်ႇတႃႇႁဝ်းၵူၺ်း ပေႃးၼႆ လူဝ်ႇၺၢၼ်ႇသၢမ်ပႃးၵူၺ်းၼႆ။ မီးလၢႆပႃး။ လုၵ်ႉဢဝ် ယထႃႇၽူႇတၺၢၼ်ႇၼႆႉ ပေႃးမၼ်းမၢၼ်ႇမႅၼ်ႈၼင်ႇဢၼ် တြႃးႁေႃးၼၼ်ႉ ဢၼ်သြႃႇသမႃးၼႄၼၼ်ႉၼႆႉ ၸၢင်ႈၵႂႃႇၸွမ်းမၢၼ်ႇမၢၼ်ႇမႅၼ်ႈမႅၼ်ႈၵူၺ်းၼႃႇ။ ယထႃႇၽူႇတ မၢၼ်ႇမႅၼ်ႈဢဝ်ဝႃႈၼႆ။ ပေႃးႁဵတ်းၵႂႃႇတိၵ်းတိၵ်းဝႃႈၼႆ ၼိပ်ႉပိတၺၢၼ်ႇမၼ်းတေၶဝ်ႈမႃး။ ဢၼ်တီႈသိုၵ်းၵႂႃႇၼႆႉ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၸိူဝ်းၼၼ်ႉၼႆႉ မၼ်းထိုင်ၵႂႃႇႁင်းမၼ်းယဝ်ႉၼႆ။ မၼ်းထိုင်ၵႂႃႇႁင်းမၼ်းယဝ်ႉ ႁဝ်းလူဝ်ႇႁဵတ်းဢဝ်ၸႂ်ၵူၺ်း။ လုၵ်ႉဢဝ်လေႃးၵီႇမၵ်ႉၵၢင်ႇ တေႃႇပေႃးထိုင်လေႃးၵုတ်ႉတရမၵ်ႉၵၢင်ႇ။ လေႃးၵုတ်ႉတရမၵ်ႉၵၢင်ႇၼႆႉ မၼ်းတေတဵမ်ထူၼ်ႈမႃးႁင်းမၼ်းၵူၺ်း၊ မၼ်းတေလႅင်းမႃးႁင်းမၼ်းၵူၺ်းၼေႃႈ။ မိူၼ်ၼင်ႇဝႃႈ သၵ်ႉၶုင်ႇ ဢုတပႃႇတိ၊ ၺႃႇၼင်ႇ ဢုတပႃႇတိ၊ ပိၺ်ႇၺႃႇ ဢုတပႃႇတိ၊ ပေႃးႁဵတ်းၵၢၼ်ၸိူဝ်းၼႆႉယူႇ ပေႃးၼၼ်ၸိုင် ဢႃႇလေႃးၵေႃး ဢုတပႃႇတိ တီႈဢၼ်ပေႃႇႁွတ်ႈၽႅဝ်မႃး ထိုင်ၵႂႃႇတီႈဢၼ်ပၢင်ႇလႅင်းလီၼၼ်ႉ ပေႃးၵႂႃႇယူႇတီႈတီႈပေႃးၼႆ ဢဝ်ၺၢၼ်ႇၸိူဝ်းၼႆႉၵႂႃႇပေႃးၼႆ ၽႅဝ်ဢႃႈ။ ယႃႇပေၵုမ်ႇၵိုတ်းလိုဝ်ႈ တီႈၼိုင်ႈတီႈၼိုင်ႈ။ ပေႃးၵုမ်ႇၵိုတ်းလိုဝ်ႈ ၸွင်ႇတေၽႅဝ်။ ၼႆႉၵေႃႈ မိူၼ်ၼင်ႇၼၼ်ၼႆႉ ယေႃးၵီႇၶဝ် ႁၢင်ႈတီႈယွၼ်းၼိပ်ႉပၢၼ်ႇၵေႃႈလူဝ်ႇလူဝ်ႇ၊ ႁၢင်ႈတီႈယွၼ်းမိူင်းၵူၼ်းၵေႃႈလူဝ်ႇလူဝ်ႇ၊ ႁၢင်ႈတီႈယွၼ်းမိူင်းသၢင်ၵေႃႈလူဝ်ႇလူဝ်ႇ ပေႃးၼႆ ဢၼ်လႂ်တေမၢၼ်ႇမႅၼ်ႈ ဢၼ်လႂ်ၵေႃႈမၢၼ်ႇမႅၼ်ႈဢႃႈ။ ပေႃးမၢၼ်ႇမႅၼ်ႈဢႃႈ ပေႃးၼႆ ၵိုတ်းပလၢင်ႇဢႃႈ။ ပေႃးၵိုတ်းပလၢင်ႇဢႃႈ သင်ထုၵ်ႇမႃး ပေႃးၼႆ ၵႂႃႇၺႃးလပ်းသိင်ႇဢဝ် ပေႃးၼႆ ၵႂၢင်ႈဢႃႈ ၵႂၢင်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼင်ႇၼႆၼိုင်ၼႆႉ ႁဝ်းႁဵတ်းၵၢၼ်တြႃးၼႆႉ ႁဝ်းပေႃးမႅၼ်ႈၸွမ်းသဵၼ်ႈတၢင်းမၼ်း ဢေႃႈ ဢၵျွင်းဝႃႈ ႁဝ်းၵႆႉလူဝ်ႇသၢင်ႈၼႆႉၵူၺ်းလူး။ ၸွင်ႇႁဝ်းလူဝ်ႇႁဵတ်းတြႃးသုၵီႇႁိုဝ်။ ပုၼ်ႈတႃႇတူဝ်ၸဝ်ႈၵဝ်ႇၵူၺ်းၼႆႉ ပုၼ်ႈတႃႇတူဝ်ၸဝ်ႈၵဝ်ႇၵူၺ်း ပေႃးၼႆတႄႉ လူဝ်ႇလၢႆၺၢၼ်ႇၵူၺ်း လူဝ်ႇသၢမ်ၺၢၼ်ႇၵူၺ်း ပေႃးၼႆ ၸင်ႇၼမ်ႁိုဝ်။ သြႃႇၶမ်းၽေႃး ၶမ်းၽေႃးသမ်ႉဝႃႈ ၺၢၼ်ႇၸိၼ်ႇ 16 ၼႆႉ ပေႃးဢမ်ႇလႆႈႁိုဝ် ဢၼ်ၼိပ်ႉပၢၼ်ႇ ပေႃးၼႆ ၵႂၢင်ႈဢႃႈ ၵႂၢင်ႈဢႃႈ ၵမ်းၼႆႉ တႃႇတေဝႃႈ 16 တူၼ်ၼိုင်ႈ ၺၢၼ်ႇၵူၺ်း ႁဵတ်းတႄႉဢႃႈ။ မုၼ်ၸဝ်ႈႁေႃးမႃး ပေႃးၼႆ မီး 7 ဝၼ်း မိူၼ်ၼႆဢေႃႈ။ 7 ဝၼ်း ပေႃးၼႆ ယိင်ႈဝၼ်းသွင်ပွၵ်ႈ ပေႃးၼႆ တြႃးပွၵ်ႈ ပွႆးပွင် မီးၵႃႈႁိုဝ်ဢႃႈ။ တိုၵ်ႉပႆႇၵွၵ်းလႆႈၵူၺ်းၼႃႇ တိုၵ်ႉပႆႇပွင်ႇလႅင်းလႆႈယူႇ ပေႃးၼႆ ၵႂၢင်ႈဢႃႈ။ သြႃႇသမႃးႁေႃးတႄႉ ပေႃးပႆႇလႆႈ 16 ၺၢၼ်ႇၼႆ ပေႃးၼႆ ထိုင်လႆႈ ပေႃးၼႆ ၵႂၢင်ႈၸႂ်ဢႃႈ။ မၼ်းႁိုဝ်တီႈၶူၼ်ၼႃႇ ၵုမ်ႇလွၵ်ႇၵၼ် တိၵ်းတိၵ်းၼႃႇ။ လူဝ်ႇလႆႈၵူၼ်းၼုင်ႈၼႆႉ ပေႃးမီးသၢမ်ၺၢၼ်ႇၵေႃႈ လႆႈယဝ်ႉၼႃႇ။ ၸဝ်ႈလူဝ်ႇႁဵတ်းတြႃးသုၵီႇဢႃႈ။ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ်ၼႆႉ မၼ်းတၢင်တူဝ်ၽြႃးပဵၼ်ၸဝ်ႈၼႆႉ ပေႃးပိူၼ်ႈမႃးထၢမ်ၵေႃႈၼႆ ၵဝ်ၶႃႈပဵၼ်ၼႆ ၵဝ်ၶႃႈပဵၼ်ၼႆၼႆ ဢၼ်ၼႆႉပဵၼ်ၼႆ ဢၼ်ၼႆႉပဵၼ်ႁိုဝ် ဢၼ်ၼႆႉပဵၼ်ၼႆ ပေႃးၼႆ ၶဝ်ၸဝ်ႈၼႆႉ လွင်ႈၵၢၼ်တြႃးၼႆႉ ၶဝ်ၸဝ်ႈလူဝ်ႇၵႄႈလိတ်ႈၼႆႉ မီးတင်းၼမ်။ ႁဝ်းၼႆႉ တႃႇလူဝ်ႇၵႄႈလိတ်ႈပၼ်ပိူၼ်ႈ ၸွင်ႇႁဝ်းမီး တႃႇဝုၼ်ႇႁဝ်းၸွင်ႇမီး။ လူဝ်ႇႁင်းပုၼ်ႈၽွၼ်း တႃႇဝုၼ်ႇတူဝ်ၸဝ်ႈၵဝ်ႇဝႆႉၼႃႇၼႆႉ ၼေႃႈ။ လူဝ်ႇႁင်းပုၼ်ႈၽွၼ်း တႃႇဝုၼ်ႇတူဝ်ၸဝ်ႈၵဝ်ႇဝႆႉၼႆႉ ဢၼ်ပဵၼ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇၼႆႉၵေႃႈ ႁဝ်းၵေႃႈပိုင်ႈဢိင်ပိူၼ်ႈ ႁဵတ်းပၼ်ၸင်ႇတေလႆႈ လႆႈ။ ၵွပ်ႈပိူဝ်ႈၸိူင်ႉၼႆၼိုင်ႈၼႆႉ ဢၵျွင်းဝႃႈ တြႃးၼႆႉ ပေႃးႁဝ်းတႆႇမႅၼ်ႈသဵၼ်ႈတၢင်းမၼ်း ပေႃးၼႆၸိုင် မၼ်းပိူင်ႈၵႃႈလႂ် မၼ်းတေလႆႈႁွတ်ႈယူႇလီလီၵူၺ်း။ ယိူင်ႈဢၢၼ်းၼႆႉတႄႉ ယႃႇပေႁႂ်ႈမၼ်းၽိတ်းလၢႆးၵူၺ်း ဝႃႈ ၽႅဝ်လႆႈႁႃႉ။ တီႈဝႃႈ ၵိတ်ႉၸၼႃႇၵၢၼ်ႁဝ်းၼႆႉၵေႃႈ လူဝ်ႇႁဵတ်းသင်ၼႆ မီးၺၢၼ်ႇဢွၼ်ႇသၢမ်မဵဝ်းၵူၺ်း ဢၼ်ႁဝ်းလူဝ်ႇႁဵတ်း။ ၺၢၼ်ႇသၢမ်မဵဝ်းၼႆႉၵူၺ်း မီးသွင်ဢၼ်ၵူၺ်းၼႃႇၼေႃႈ။ ယထႃႇၽူႇတၺၢၼ်ႇၼႆႉ ၼိပ်ႉပိတၺၢၼ်ႇၼႆႉ ပေႃးထိုင်ၵၼ်ၼၼ်ႉၼေႃႈ မႅၵ်ႉၺၢၼ်ႇၽူဝ်ႇၺၢၼ်ႇ လေႃးၵုတ်ႉတရၺၢၼ်ႇ လေႃးၵုတ်ႉတရမႅၵ်ႉ ပေႃးၼႆ လေႃးၵုတ်ႉတရၺၢၼ်ႇ ၽႅဝ်ၵႂႃႇႁင်းမၼ်းၼေႃႈ ၵႃႈၼၼ်ႉ ထိုင်ၵႂႃႇႁင်းမၼ်းၼေႃႈ ယထႃႇဢွၼ်ႇၵႂႃႇႁင်းမၼ်းၼေႃႈ။ ပေႃးၸပ်းယူႇၼိူဝ်ယထႃႇ ပေႃးလူင်းယူႇယထႃႇၵေႃႈ ၽိတ်းဢႃႈ ထိုင်လႆႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼိုင်ႈ ယေႃးၵီႇပုၵ်ႉၵူဝ်ႇၶဝ် ယႃႇပေဢဝ်ၵႂၢင်ႈၸႂ် ၵမ်ႈၽွင်ႈ ၵမ်ႈၽွင်ႈ ပေႃးၼႆ သြႃႇၵႆႉလႄႇႁေႃးၼႃႇ။ ဢူဝ်း သူၵႂႃႇႁဵတ်းတၵၢၼ်တြႃးမႃးၼႆ လႆႈလၢႆၺၢၼ်ႇၼႆ။ ဢၼ်ႁဝ်းၵႂႃႇႁဵတ်းတႄႉ ႁဝ်းႁူႉၺၢၼ်ႇၼႆႉ မီး 16 ဢႃႈ။ သူၸဝ်ႈၺၢၼ်ႇလႂ်ဝႃႈၼႆ ၵႂၢင်ႈၼႃႇ။ ၵႂၢင်ႈ ၵႂၢင်ႈၽီဢဝ်ဝႆႉၼႃႇၸႃႉ။ ၵႂၢင်ႈဢႃႈ ၸႂ်တႄႉၸိူင်ႉ လုင်းၼႆႉဝႃႈ ဢဝ်ၼႆႉဝႃႈ ၶိင်းၼႆႉဝႃႈ ၼၢႆးဝႃႈ ၵဝ်လႆႈလၢႆၺၢၼ်ႇတႄႉ ႁူႉၼႃႇ ၼပ်ႉတိၼ်ၼပ်ႉမိုဝ်းယဝ်ႉဢႃႈ။ ၸင်ႇတေၽႅဝ်လႆႈႁိုဝ်။ ၽႅဝ်လႆႈ။ ၵွပ်ႈပိူဝ်ႈၸိူင်ႉၼႆၼႆၼိုင်ႈ ၼႆႉ ယေႃးၵီႇႁဝ်းၶဝ်ၼႆႉၵေႃႈ သမ်ႉၼႃႇ ႁဝ်းမႃးၵျၢင်ႉၵမ်တြႃးၼႆႉ ႁႂ်ႈမၼ်းပေႃးမၢၼ်ႇမၢၼ်ႇ ဢေႃႈ ႁဝ်းပေႃးၵိုင်ႇတၢၼ်ႇမႃး တၵႃႇႁဝ်းၶဝ် မိူဝ်ႈၼႆႉ 7 ဝၼ်းၼႆႉ တႃႇႁႂ်ႈလႆႈပဵၼ်ပၢင်တြႃး 7 ဝၼ်း 10 ဝၼ်းၼႆႉ ၵေႃႈပၵႃႈၶဝ် လုၵ်ႉဢဝ်တီႈမိူင်းတွင်ႇၵျီးၼေႃႈ တပေႃးၽႅဝ်မိူင်းသူႈဝႃႈၼႆ လႆႈၽိတ်ႈပၢင်းမႃး ႁႂ်ႈမုၼ်ၸဝ်ႈမႃးၼႄပၼ်ၼႆ ပေႃးမႃးၼႄၽိတ်ႈၼႄၽူၼ်ဝႃႈၼႆ ပႃးၵၼ်တူၺ်းႁႃႉ။ ၵွပ်ႈပိူဝ်ႈၸိူင်ႉၼၼ် ၵူဝ်ၽိတ်းမႅၼ်ႈလွင်ႈတၢင်းမၼ်းၼၼ်ႉ ၼႂ်းၶၢဝ်းတၢင်း 7 ဝၼ်းၼႆႉ 14 ပွႆးပေႃး 14 ပွႆး 14 ပွႆး ပၢင်တြႃး 14 ပၢင်ၼႆႉ ႁေႃးပၼ်ၵူႈဝၼ်း ၵူႈဝၼ်း ယေႃးၵီႇႁဝ်းၶဝ် ပွင်ႇမႃး လႅင်းမႃး ထွမ်ႇတြႃးၼႆႉ ၶၢၼ်ႉၼႃႇ။ ပေႃးၶၢၼ်ႉလီမႃး ယႃႇပေပၢင်းဢႃႈ ၼႃႇ။ ၵူၼ်းႁေႃးတႄႉ ၶၢၼ်ႉ ၵူၼ်းထွမ်ႇၶၢၼ်ႉ ပေႃးၼႆ မၼ်းသုမ်းပိူင်ၵေႃႈၼေႃႈ မၼ်းသုမ်းပိူင်ၼိုင်ႈၵေႃႈ ယၢင်ႇၼႆၶၢၼ်ႉၼႆႉ ၵမ်းၵမ်းမႃးထွမ်ႇတြႃးဝႃႈ မေႃယိင်ႈဝၼ်းပဵၼ်သွင်သၢမ်ပွၵ်ႈဝႃႈၼႆ။ တြႃးၼႆႉ မၼ်းႁဵတ်းသင်ဝႃႈၼႆ မိူၼ်ၼင်ႇဝႃႈမိူဝ်ႈၵႆႈၼၼ်ႉၼႆႉ ပုထုဇဉ်လူင်တႄႉ ပုထုဇဉ်ၼင်ႇၵၼ်ၼေႃႈ ၶၼ်ႇထႃႇႁႃႈပႃး ၶၼ်ႇထႃႇႁႃႈပႃးၵေႃႈ ၶၼ်ႇထႃႇႁႃႈပႃးၵၼ်ၼေႃႈ။ ၵူၼ်းလီလႄႈၵူၼ်းႁၢႆႉ ၵူၼ်းလီလႄႈၵူၼ်းမိူၵ်ႈ ၼႂ်းၵႃႈၵူၼ်းသွင်ၵေႃႉၼႆႉ သဵၼ်ႈတၢင်းၸင်ႇမိူၼ်ၵၼ်ၼႆႉ။ ၵေႃႉၼိုင်ႈၼၼ်ႉ မၼ်းၵႂႃႇသိၵၢပ်ႈသြႃႇသမႃး သိၵၢပ်ႈပိၺ်ႇၺႃႇ သိသူတော်ကောင်း သိၵၢပ်ႈသမ္မာမိတ်ႈသူၺ်ႇ တူၺ်းၵေႃႉလီ ပေႃးၼႆ လႅင်းဢႃႈ လႅင်းဢႃႈ။ တၢင်းဢၼ်မၼ်းၶႂ်ႈၵႂႃႇ တၢင်းဢၼ်မၼ်းၶႂ်ႈႁဵတ်း တၢင်းဢၼ်မၼ်းၶႂ်ႈပဵၼ်ၼၼ်ႉ ပွင်ႇၸႂ်ဢႃႈ။ ၵေႃႉၼိုင်ႈၼၼ်ႉၼႆႉ လပ်းႁူလပ်းတႃတႄႉ ပိုင်ႈၽႂ် ယိင်ၽႂ် မႃၵူဝ်ၽႂ် မၢင်ႁူဝ်ႁၢင်ၵူၺ်း ၸဝ်ႈၵဝ်ႇ ဝႃႈၼႆ ၽိတ်းႁိုဝ်ထုၵ်ႇႁိုဝ်ၼႆ ဢမ်ႇႁူႉ ဝႃႈၼႆ။ တီႈဢၼ်မၼ်းယိူင်းဢၢၼ်းၼၼ်ႉ ၸင်ႇတေထိုင်လႆႈႁိုဝ် ထိုင်လႆႈ ထိုင်လႆႈသေ ဢမ်ႇၵႃး ဝႃႈၼႆ ၸၢင်ႈၽိတ်း တႃၽိတ်းတၢင်းမၼ်းၼႆႉ ဝႃႈၼႆ ၵိုတ်းတူၵ်းလင်ဝႆႉ ၵိုတ်းတူၵ်းလင်ဝႆႉၵူၺ်းၼႃႇ။ ပၼ်ႁႃၼၼ်ႉ ၸင်ႇတေသိုပ်ႇလႆႈ သိုပ်ႇလႆႈ ၶိုၼ်းပႆဝႆႉတၢင်းၵဝ်ႇဝႆႉၼင်ႇၵဝ်ႇ။ လုၵ်ႉၼႂ်းဢဝိၸ်ႉၸႃႇၵေႃႈ တေၶိုၼ်းၵႂႃႇၼႂ်းဢဝိၸ်ႉၸႃႇ ပဵၼ်ၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼိုင်ႈ ၼႆႉ ယေႃးၵီႇပုၵ်ႉၵူဝ်ႇ ၽူႈထွမ်ႇငိၼ်းတြႃးႁဝ်းၶဝ်ၼႆႉၵေႃႈ ဢဝ်ၵႃႈၼႆႉၵႂႃႇၼႃႈၼၼ်ႉ ႁႂ်ႈပေႃးမေႃယူႇ မေႃၵိၼ် မေႃၵျႃႉ မေႃၵမ် ၼႄပၼ်သဵၼ်ႈတၢင်းမၼ်းၼေႃႈ။ သြႃႇတႄႉ မေႃၼႄပၼ်ၵူၺ်းဢႃႈ။ ၸင်ႇတေႁဵတ်းပၼ်လႆႈ သြႃႇၼႆႉ ႁဵတ်းပၼ်လႆႈ။ ႁင်းၸဝ်ႈၵဝ်ႇၵေႃႈ ႁဵတ်းဢဝ်ႁင်းၸဝ်ႈၵဝ်ႇဝႃႈၼႆ ၵေႃႈမိူဝ်းပိုင်ႈပိူၼ်ႈႁဵတ်းပၼ် ၸင်ႇတေလႆႈႁႃႉ လႆႈ။ ဢၼ်ၼႆႉၼႆႉ ဢယေးယႂ်ႇသေပိူၼ်ႈ။ ၽြႃးပဵၼ်ၸဝ်ႈဝႃႈ ဢတ္တႁိ ဢတ္တၼေႃး ၼႃႇထေႃး။ ၵေႃႈမိူဝ်းပိုင်ႈဢိင်ပိူၼ်ႈ ဢႃးၵူဝ်းပိူၼ်ႈ ႁဵတ်းပၼ် ၸင်ႇတေလႆႈႁိုဝ်။ ပေႃးႁဝ်းၶႂ်ႈလႆႈၵေႃႈ ႁဝ်းလူဝ်ႇႁဵတ်းဢဝ်ဝႆႉၼႆ။ ၼႆႉ မႄႈလႄႈလုၵ်ႈၵေႃႈ ဢႃးၵူဝ်းၵၼ်လႆႈ၊ ၽူဝ်လႄႈမေးၵေႃႈ ဢႃးၵူဝ်းၵၼ်လႆႈ၊ ပီႈလႄႈၼွင်ႉၵေႃႈ ဢႃးၵူဝ်းၵၼ်လႆႈ ၸႂ်ႉၵၼ်လႆႈ။ မီးငိုၼ်းယႂ်ႇၶမ်းၼမ်လူင်ႁေလႄႈ ၵွင်မၼ်းတၢၼ်ႇႁူၺ်ႈတၢၼ်ႇလွႆႁေလႄႈ သိုဝ်ႉဢဝ်ၼႆၵေႃႈ ၸင်ႇတေလႆႈႁိုဝ်။ လႆႈ။ မၵ်ႉၵ ဗြဟ္မစရိယ ဢၵျၢင်ႉ၊ မၵ်ႉၵ ဢၼ်ဝႃႈပဵၼ်သဵၼ်ႈတၢင်း၊ စရိယ ဢၵျၢင်ႉ၊ ဗြဟ္မစရိယ ဢၵျၢင်ႉ ၵူၼ်းလီ ဢၵျၢင်ႉသူတေႃႇၶဝ်ၸဝ်ႈၼႆႉ ပေႃးၵျၢင်ႉဢဝ်ႁဝ်းဝႃႈၼႆ ၸင်ႇတေပဵၼ် ၸင်ႇဝႃႈ ဢၼ်ၼႆႉ ၵူႈဝၼ်း ၵူႈဝၼ်းၼႆႉ သူၵႂႃႇႁဵတ်းသင်ၼႆ မၵ်ႉၵ ဗြဟ္မစရိယ ဢၵျၢင်ႉၼႆႉ ၵျၢင်ႉၵႂႃႇတၢင်း ဢၼ်မၢၼ်ႇမႅၼ်ႈၼႆႉ ၵျၢင်ႉၵႂႃႇတၢင်းမၵ်ႉၵၢင်ႇ မဇ္ဈိမပဋိပဒႃႇ မၵ်ႉၵၢင်ႇ ၼေႃႈ။ လိူဝ်သေတၢင်းမၵ်ႉၵၢင်ႇ ဢၼ်ၽြႃးပဵၼ်ၸဝ်ႈၼႆႉ တၢင်ႇသဵၼ်ႈၼႆႉ ပွင်ႇလႆႈ၊ တၢင်ႇသဵၼ်ႈၼႆႉ ၽႅဝ်လႆႈၼိပ်ႉပၢၼ်ႇ၊ တၢင်ႇသဵၼ်ႈၼႆႉ ႁွတ်ႈလႆႈၼိပ်ႉပၢၼ်ႇ ၼေႃႈ။ မိူၼ်ၼင်ႇဝႃႈ မိူဝ်ႈၼႄဝႆႉၼၼ်ႉၼႃႇ တီႈၵႂႃႇၸွမ်းဢၼ်ပဵၼ်သဵၼ်ႈတၢင်း တရတ္တတိဋ္ဌိ ၼႆၵေႃႈ ၸင်ႇတေၽႅဝ်လႆႈၼိပ်ႉပၢၼ်ႇၼႆႉ ၵႂႃႇငရၢႆးၵူၺ်းယဝ်ႉ။ ၼီၵႂႃႇသဵၼ်ႈတၢင်း ဢုသေႇတတိတ်ႉထိၼႆၵေႃႈ ၸင်ႇတေၽႅဝ်လႆႈၼိပ်ႉပၢၼ်ႇၼိုင်ႈ။ တေယူႇၸွမ်းလွင်ႈဢၼ် တိတ်ႉထိဝိၸိၵိတ်ႉသႃႇလူင်ၼၼ်ႉၼႆၵေႃႈ ၸင်ႇတေႁၼ်ၼိပ်ႉပၢၼ်ႇၼိုင်ႈ။ ၸိူဝ်းၼႆႉၼႆႉ မၼ်း ၵွပ်ႈပိူဝ်ႈၸိူင်ႉၼႆ ႁႂ်ႈပူၼ်ႉလွတ်ႈတၢင်းသွင်သဵၼ်ႈၼႆႉ တတႃႇတတိတ်ႉထိ ဢုသေႇတတိတ်ႉထိၼႆႉ လူဝ်ႇၵႂႃႇဝူင်ႈၵၢင်မၼ်း။ ဝူင်ႈၵၢင်မၼ်းၼႆႉ မီးဢီႈသင်၊ သမ္မာတိတ်ႉထိ သမ္မာသင်္ကပ္ပ သမ္မာဝႃႇယႃႇမ သမ္မာသတိ သမ္မာသမႃႇထိ မၵ်ႉၵၢင်ႇႁႃႈပႃး ၼႂ်းသဵၼ်ႈတၢင်းၵႂႃႇမၼ်းၼေႃႈ။ တီႈထိုင်မၼ်းပေႃးၼႆ မၵ်ႉၵၢင်ႇပႅတ်ႇပႃး။ တီႈထိုင်တီႈႁွတ်ႈမီးဢႃႈ မၵ်ႉၵၢင်ႇပႅတ်ႇပႃး။ ဢၼ်ၼႆႉၵႂႃႇ မၵ်ႉၵၢင်ႇလၢႆပႃး၊ ႁႃႈပႃး။ တီႈထိုင်မီးလၢႆပႃး၊ ပႅတ်ႇပႃး။ တီႈလဵဝ်ၼႆႉ ယူႇၼႂ်းမၵ်ႉၵၢင်ႇႁႃႈပႃးလႄႈ ၵႄႈၵျၢင်ႉႁူဝ်ၼႆႉ ႁွင်ႉဝႃႈ မဵၵ်ႉၵ ၽျမၸရိယ ဢၵျၢင်ႉ တွင်း ဝႃႈတူၺ်းလူး။ ၼႆႉ ဢၵျၢင်ႉသုတ်ႇတေႃႇ ၼႆႉ ဢၵျၢင်ႉဢရိယႃႇၶဝ်ၸဝ်ႈ ၵျၢင်ႉတၢင်းသဵၼ်ႈၼႆႉ ၸိူဝ်းၼႆႉၼႆႉၼႆႉ ပေႃးႁၢမ်ႈထူပ်းၵၼ် ၺႃးၵၼ် မႁႃႇသြႃႇသမႃး မႁႃႇမိတ်ႉသူၺ်ႇတူၺ်းၵေႃႈ ပေႃးၼႆ တႃႇႁဝ်းပေႃးမေႃပွင်ႇၸႂ်ၸိူဝ်းၼႆႉၼႆၵေႃႈ ၵၼ်ႇတႃႇၼိုင်ႈ တွၼ်ႈၼိုင်ႈ ပေႃးၼႆ ယၢပ်ႇႁႃႉ၊ ယၢပ်ႇဢႃႈ။ ပေႃးဢမ်ႇလႆႈတွၼ်ႈၼႆႉ ပေႃးၼႆၵေႃႈ တႃႇတေၵႂႃႇတၢင်းသဵၼ်ႈၼႆႉ ပေႃးၼႆ ၸင်ႇတေမေႃၵႂႃႇ မေႃၵႂႃႇ။ ၸင်ႇဝႃႈ ပဵၼ်ၵူၼ်းမႃး ယဵၼ်ၸႃႇယဵၼ်သၢၼ်ၼႆႉ ယႃႇပေႁႂ်ႈႁဝ်းလႆႈ ႁဵတ်းၵေႃႉၽိတ်း ပိုင်ႈဢိင်ၽိတ်း။ ပေႃးႁဵတ်းၵေႃႉၽိတ်း ပေႃးၼႆၵေႃႈ သုမ်းဢႃႈ။ ပေႃးၵႂႃႇမိူဝ်းပိုင်ႈဢိင်ၽိတ်း ပေႃးၼႆၵေႃႈ ၽိတ်းဢႃႈ။ ၵႂႃႇမိူဝ်းပိုင်ႈဢိင် မိတ်ႉသႃႇတိတ်ႉထိၶဝ် ၸိူဝ်းၼၼ်ႉ ပေႃးၼႆၵေႃႈ ၽိတ်းတၢင်းႁဝ်းယဝ်ႉ။ ဢၼ်ဢယူႇလူင် ၵူႈမဵဝ်းမဵဝ်း ပေႃးႁဝ်းၵႂႃႇဢဝ်ၽိတ်း ပေႃးၼႆၵေႃႈ ၽဝႁဝ်းၼႆႉ သုမ်းဢႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ႁဝ်းမႃးလႆႈ ၽဝလီ ၽဝမျၢတ်ႈႁေလႄႈ ႁဝ်းပေႃးတႆႇလႆႈ ပႆလႆႈ ၸွမ်းလႆႈ သဵၼ်ႈတၢင်းဢၼ်မၢၼ်ႇမႅၼ်ႈၼႆႉ ဢယေးယႂ်ႇႁႃႉ ဢမ်ႇယႂ်ႇ။ ဢယေးယႂ်ႇ ပုၼ်ႈတႃႇတူဝ်ၽႂ်တူဝ်မၼ်းၼၼ်ႉ ပုၼ်ႈပိူၼ်ႈၼႆႉ ယႃႇပေမႆႈၸႂ်၊ လူဝ်ႇမႆႈၸႂ် ပုၼ်ႈတႃႇၸဝ်ႈၵဝ်ႇၵူၺ်း၊ လူဝ်ႇၶတ်းၸႂ် ပုၼ်ႈတႃႇၸဝ်ႈၵဝ်ႇၵူၺ်းၼေႃႈ။ မိူၼ်ၼင်ႇတေႃႈလဵဝ်ၼႆႉၼႆႉ ယေႃးၵီႇၶဝ် ၵိၼ်ၸၢင်ႈပိူၼ်ႈႁေလႄႈ မႃးႁဵတ်းႁႃႉ၊ ဢတွၵ်ႇပုၼ်ႈတႃႇၸဝ်ႈၵဝ်ႇႁႃႉ၊ ဢတွၵ်ႇၵိၼ်ၸၢင်ႈတႃႇပိူၼ်ႈႁႃႉ။ လူဝ်ႇလႆႈပွင်ႇၸႂ်ၸိူင်ႉၼႆၼေႃႈ။ မဵဝ်းၼႆႉတႄႉ ၵိၼ်ၸၢင်ႈပိူၼ်ႈၵေႃႈ ပိူၼ်ႈၵိၼ်ၸၢင်ႈႁဝ်းၵေႃႈဢမ်ႇလႆႈ၊ ႁဝ်းၵိၼ်ၸၢင်ႈပိူၼ်ႈၵေႃႈဢမ်ႇလႆႈ၊ ၸင်ႇတေလႆႈႁိုဝ်။ ၽႂ်လူဝ်ႇၵေႃႈ မၼ်းလူဝ်ႇႁဵတ်းဢဝ်ၵူၺ်းၼႆ ပွင်ႇၸႂ်။ ပေႃးပွင်ႇၸႂ်ၵေႃႈ လႆႈဢဝ်မႃးၼႆ။ ဢေႃႈ ဢဝ်ၶႃႈ ၶိင်းယေႃးၵီႇလႃႇ ယေႃးၵီႇႁဝ်းၶႃႈ ပေႃးလႆႈၵျၢင်ႉလႆႈၵမ်ၼႂ်းၵၢၼ်ၼႂ်းၸွင်းလႄႈ လႆႈ 7 ဝၼ်း ပူၼ်ႉတၼ်းဝၼ်းလႆႈဢေႃႈ တၢင်းႁဝ်းၶႃႈ။ ဢၼ်လႆႈၵျၢင်ႉလႆႈၵမ်ၼႆႉ ထွမ်ႇတႃႇတေႃႇၶႃႈ ပဵၼ်ၸဝ်ႈၸဝ်ႈသြႃႇ တူဝ်တူဝ်ၶႆႈလဵဝ်လႄႈ ၵေႃႈပဵၼ်ၸဝ်ႈၸဝ်ႈတေႃႇလႄႈ ငၢၼ်းယၢမ်းလဵဝ် ဢၼ်ႁဝ်းၶႃႈ လႆႈၸႂ်ႁၢင်ႈလႆႈႁၢင်ႈလႆႈပွင်လႆႈ လႆႈၸႂ်တၢင်း မိူဝ်ႈတၼ်းဝၼ်းၼႆႉ ၵုသူဝ်ႇၼမ်ၸွမ်းၽွၼ်းလီ ၸင်ႇမႃးၸႅၵ်ႇဝၢင်းဝၢင်းပႃး ၸိူဝ်းဢၼ်ၸၵ်းၵႃႇႁူဝ်သွမ်းႁဝ်းလႄႈသင် မဝ်ႇၵႃးၵႃးပဵၼ်ပီပဵၼ်ၸွၵ်းၵေႃႈ ႁူႉပဵၼ်ပဵၼ်သီႇဝႆႉတၢႆၵႂႃႇ ၸိူဝ်းမိူဝ်ႈၵဝ်ႇလဝ်ႈႁိုင် ၸိူဝ်းလႆႈမဝ်ႇၵႃးဝႃႈ သပ်ႉပေႇသတ်ႉတႃႇ သတ်ႉတဝႃႇ တင်းသဵင်ႈတင်းလၢႆ ၸိူဝ်းၼၼ်ႉ ၽူႈၶႂၢၵ်ႈ 30 ပီ ၶူင်းယူႇသေလႄႈ တင်းၼႆႉၵေႃႈ ဢွၼ်ၵၼ်ႁူမ်ႈမူၼ်ႈ ၸူမ်းၸူမ်းသႃႇထု ဢၼုမေႃးတၼႃႇ ဢဝ်ႁၢင်ႈၽႃမၼ်းသေတႃႉ ၶႃႈ။ ဢေႃးၵႃႇသ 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 ထွမ်ႇၵွင်ဝႃႈတႃႇပီႈၼွင်ႉ သိတ်ႉထ တင်းမူႇၸုမ်းမူႇႁဝ်းၶႃႈ ဢၼ်ပဵၼ်ယုၵ်ႉၼၢမ်ႇၶၼ်ႇထႃႇ ၵႃႇယတူဝ်ၵဝ်ႇ ၵေႃႈပဵၼ်တူဝ်ပဝ်ႇ တူဝ်ဢွင်ႇလူင်မုင်ႈမႅင်ႇၸုပ်ႇ တူဝ်ၸုပ်ႇလႄႈ ဢဵၼ်ၶၢတ်ႇၵႂႃႇယႃႇႁႅင်းထၢင်ႇမၢၵ်ႇ ၸိုဝ်ႈဝႃႈ မၼ်းၶိုၵ်ႉၶၢႆငႃး ၶိုၵ်ႉၶၢႆယႃႇ ၵူႈယိင်းၵူႈၸၢႆးလႄႈ ၸင်ႇဝႃႈ ဢွၼ်ၵၼ်ၼႃႇ တြႃးၽြႃး တူဝ်မႂ်း တူဝ်ၵဝ် တူဝ်ႁဝ်း တူဝ်သူ ပိူဝ်ႈၵႅင်လီ တေႃႇၵၼ် ဝၼ်းၶိုၼ်းၼႆႉ မၼ်းတိုၼ်းၶဝ်ႈပဵၼ် ၶိူဝ်းလူၶိူဝ်းတၢႆ သၢႆလူမ်းဢွၼ်ပႆ ပႆလိုင်ၶွၼ်ႇ တိၼ်ၶွၼ်ႇ မိုဝ်း ၽုၵ်ႇမိုဝ်းၼၼ်ႉ ၽႂ်တေႃႇယၢင်ႇဢမ်ႇပဵၼ်ၼႃႇ ပျႃႇထိယေႃး ၵႃႇယႃႇ ပေႇတဝ်ႇမႃး သမႃႇၵၼေႇၵေႃႈ ယင်းဢမ်ႇဝႃႈလႆႈ သပ်ႉပေႇ သင်ႇၶႃႇ ဢၼိၸ်ႉၸႃႇ လူဝ်ႇမေႃဝၼ်းမေႃၶႆႈ တုၵ်ႉၶယႃႇတႃႇၵျႃႇပႃႇပၢင်ႇပၢင်ႇ ယၢၵ်ႈယၢၼ်ဢမ်ႇပဵၼ်လွင်ႈတၢင်းလႄႈ ၼႆႉပွင်ႇၸႂ်သၽေႃးဝၼ်းႁၼ်ၼႆတီႈၼေႃႈ။ ပိူဝ်ႈၼႆ လႅၼ်ၼိုင်ႈမွၼ်းၸီး ၸီးဢဝ်ပဵၼ်ပီးတင်းတူဝ် ၽႅဝ်တိၼ်ၵေႃႈ ပဵၼ်ၼမ်ႉလိၼ်ၾႆးလူမ်း ဢမ်ႇပေႃးလီၸူမ်းလူင်လၢင် ၶူင်းၵၢင်ႁဝ်းႁႃး ၸွမ်းၼိူဝ်သေ ၽြႃးသႅင်ၼႃႇ ၽုင်ၶဝ်ႁူၵ်းၶိူဝ်း မႆႈၸွမ်းမိုဝ်းၸွမ်းသႅင် ၼိုင်ႈၵႂၢင်ႈၵႂၢင်ႈဝႆႉ ၵိုတ်းတပႄးတပႃး ယၢၼ်ၸင်ႇလႆႈ ၸင်ႇဝႃႈ ပီတၢႆ ပီတၢႆမၼ်း မီးၵႆလႃးလႃး မဵဝ်းလႂ်တူဝ်သူၵဝ်ႁဝ်းဝႃႈ ဝၼ်းၵႃႈ ၸၢင်ႈႁိုဝ်လွတ်ႈမိူဝ်ႈလႂ် ၵူႈမၼ်းၽႂ်တၵ်းလႆႈပဵၼ် ပွၵ်ႈဝဵၼ်ဝၢႆး မိူၼ်ၸႅတ်ႈသၢႆပိူၼ်ႈဢမ်ႇၸႂ်ႈ ၸင်ႇဝႃႈၵၼ်ၶုၵ်းၶူၼ်ႉဝူၼ်ႉပွင်ႇ တေႃႇၵႂၢမ်းၽြႃးပဵၼ်ၸဝ်ႈဝႃႈ တုၵ်ႉၶသၸ်ႉၸႃႇၶၼ်ႇထႃႇ တူဝ်ႁဝ်းၵေႃႈပဵၼ်ၸဝ်ႈၽွင်ပႅင် ဢၼ်သႅင်ႇၵေႃႈ မီးၵူၼ်းပေႃႈမရၼ မီးပေႃႈလမ်လွတ်ႈထႄႉၶႃႈ တတ်းတီႈတတ်းသၢင် တတ်းထတ်းတတ်းၵူၼ်း ဢွမ်လွတ်ႈပၼ်ႇၼႃႇ ထုင်းတိင်းမီးၸႂ်လႆမႃး သင်ဝႃႈၽူႈလႂ်ၽႂ် ၶႂ်ႈယွတ်ႈ လွတ်ႈလၢတ်ႈတၢႆၵေႃႈ ႁႃၵၼ်ဝၢင်းတြႃးလူၺ်ႈတႃႉ။ ၸင်ႇဝႃႈ ၵႃႇလၼ ပုထုၸေႇၼ တီႈၼႃႈၵူၼ်းၼႆႉၼႃႇ လုၵ်ႈမႄႈပုတ်ႉထၽႃႇသႃႇ ၵိူတ်ႇႁူပ်ႉလႆႈသႃႇသၼႃႇႁဝ်း လႆႈမႃးၵိူတ်ႇၺႃး မိူဝ်ႈပၢၼ်မႄႈၸဝ်ႈ တီႈၼႂ်းၼုၵ်ႉၵတၵမ်ႇၽႃႇၼႆႉ ၵႃႈပဵၼ်သဝႅင်ၺႃႇရၵ ဝေႇၺႃႇရၵ တီႈႁၢင်ႈမၼ်းပဵၼ်တီႈၼၼ်ႈ လုၵ်ႈပဵၼ်သဝႃႇလိၵ ၵႃႇယၶၼ်ႇထႃႇ တုၵ်ႉၶသၸ်ႉၸႃႇ လွၼ်ႉမွၼ်းၵႅၼ်ႇ ပေႃးသမ်ႉမုၵ်ႉတႄႉ ဢမ်ႇလႆႈပႃႇလိ ဢေႃး ထႃႈဢမ်ႇႁွတ်ႈထိုင် ၼႂ်းပၼ်ႇတူင်ႇ ဝႆႉဝိၼ်းထွင်ႇ ႁိုဝ်ၸၢင်ႈမီးတီႈသုတ်းၼႅၼ်ႈၼႆ။ ၽူႈလႂ်ပႆႇၵေႃႈ ၽူႈယင်းသဝ်းလႆႈ မိူင်းၵူၼ်း မိူင်းၽီ မိူင်းသၢင် ပၢင်မၢင် ဢရႆး ယိင်းၸၢႆး တင်းလၢႆ တိုၵ်ႉပဵၼ်ပၢင်တၢႆလူမ် လူမ်ၼေႃႈ သုမ်းမႃးလၢႆပၢၼ် တုၵ်ႉပၢၼ်ၶိူဝ်းၶိူဝ်း တင်းမိူဝ်ႈၶမ်ႈႁိုင်လႄႈ ၵပ်းၶိုင်ဝၼ်းမႃး တြႃးမၢၵ်ႈၼႅၼ်ႈ ၽူင်ၵၼ် ၽႃႇသႅၵ်ႇထႅင်ႈလႅင်း ၽွၵ်ႈတႅမ်ႈ ပုၼ်ႈယုမ်ႇပတိၵ်ႉၸသမုပ်ႉပၢတ်ႈ ပၼ်ႇတူင်ႇဝူင်းလႅၼ်ၼႃႇ လႆႈလွတ်ႈဢွၵ်ႇၶွၵ်ႈၵိုမ်း ႁႅဝ်းၵိုမ်းၶႃႈ ယၢၼ်ပူၼ်ႉတၢင်းယၢပ်ႇတၢင်းမႆႈ ပႆႇၶိုၼ်းလႆႈမႃးမီးမိူင်းႁႆးႁဝ်းၼေႃႈ။ ပိူဝ်ႈလႆႈလႅၼ်ႁၢၼ်တြႃး ၽႂ်ၽႂ်တႃႇတၢင်းၼႂ်းႁၢင်ႈ ၵႅၼ်ႇၽၢၼ်ႇၼၼ်ႉ တႃႇႁဝ်း တိုဝ်းသဝ်း 30 ပၢႆ ပၢင်သၢင်ႈပီၵူၼ်းၼေႃႈ။ သၽေႃးမိူၼ်ၵၼ် ဢၼ်ၼႆႉ ၸိဝ်ႈလၢင်းၽၢၼ် ၽႂ်ၶၢၼ်မၼ်း တႄႉၵေႃႈ ပဵၼ်ၶိုဝ်းၽၼ်းႁွမ် ၵေႃႈလွင်ႈၶႃႈၸႃႉ ဝၼ်းၵႃႈၶႃႈ ထိုင်ပႃႈၸႂ် မုင်ႈသီၶႅၼ်ႇ ၼွင်ႉဝၢင်းၶပ်ႉႁၢင်ႈ ႁဵတ်းၼႅၼ်ႈၼႆၵေႃႈ တိုၼ်းႁူႉ ဢမ်ႇလွတ်ႈဝႃႈ ဢမ်ႇလွတ်ႈမၢၼ်ႇၸႃႉ ၸဝ်ႈဢွၼ်ၵၼ်ၼင်ႈသွၼ် လွၼ်ႉဝူၼ်ႉ ၶူၼ်ႉၶႆႈတြႃး တွင်းၼႆႉ တၢၼ်ႇတၢၼ်ႇ ႁွင်ႈၵၼ် တႅင်းပေႃႉ ၼႂ်းလွၵ်ႈၶၼ်ႇထႃႇ မၵ်ႉပဵၼ်ဢဝိၸ်ႉၸႃႇ မေႃးႁ ယႃႉပဵၼ်တိတ်ႉထိ ဝိၸိၵိတ်ႉသႃႇ လႄႈ ၵႂႃႇလူႉၽၢၼ်ႇ ၵႃႈႁၼ်သၽေႃးတြႃး ဝိပသ်သၼႃႇ ဢၼိၸ်ႉၸ တုၵ်ႉၶရတ လၵ်ႉၶၼႃႇ ၵမ်းၼႆႉ လီလႆႈႁၼ်ၸႅင်ႈသၢင်ႈလင် ၸင်ႇဢဝ်ၶႃႈ ၵေႃႈလႆႈၽႅဝ်တီႈ ဢူင်ႇႁၢင်ႈၵမ်းၼိုင်ႈၵွၼ်ႇ တႃႇသူႇသူႇလေႃး သႃႇထု သႃႇထု သႃႇထု။ ၶေႃႈၵမ်းထဝ်ႈၶႃႈ ဝၼ်းၵၼ်ၼေႃႈ သူင်ႇၵုသူဝ်ႇၶႃႈ။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်လၢႆ ၵဵမ်းၽီၵဵမ်းၶၢင် ၵဵမ်းသတ်းၵဵမ်းၵူၼ်း ၵူၺ်းလႄႈ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢရၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ၼႂ်းသၢမ်ၵုသူဝ်ႇၵွၼ်းၼႆႉ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈတြႃးၵႃႈ သၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်လၢႆ ၸဵမ်ၽီၸဵမ်ၶၢင် ၸဵမ်သတ်းၸဵမ်ၵူၼ်း ၵူၺ်းလႄႈ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢရၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ၼႂ်းသၢမ်ၵုသူဝ်ႇ ၸူမ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈလႂ် မီးယႂ်ႇမီးၼမ် ႁဝ်းၶႃႈတြႃးၵႃႈ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်လၢႆ ၸဵမ်ၽီၸဵမ်ၶၢင် ၸဵမ်သတ်းၸဵမ်ၵူၼ်း ၵူၺ်းလႄႈ သတ်ႉတဝႃႇ ၼႂ်းၸၵ်ႉၵဝလႄႇ ဢရၼ်ႇတၸၵ်ႉၵဝလႄႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ ၼႂ်းသၢမ်ၵုသူဝ်ႇၼႆႉ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းၶူင်တူၵ်းႁၢႆ ၽီႁိမ်းဢမ်ႇလႆႈ ၵူၼ်းႁိမ်းဢမ်ႇလႆႈ သတ်ႉတဝႃႇႁိမ်းဢမ်ႇလႆႈ ယွၼ်းၶၢတ်ႇၶွင်ဝႆႉ ၼႂ်းဝႃႇႁူဝ်ၸႂ်ႁဝ်းၶႃႈ တူဝ်ၸဝ်ႈႁွတ်ႈ ယွတ်ႈသၢင်ႇၶႃႇ ထမ်ႇမတႃႇ ၼိပ်ႉပၢၼ်ႇတႃႇ ၼိပ်ႉပၢၼ်ႇ သေၵမ်းတီႈၶႃႈဢေႃႈ။ သႃႇထု သႃႇထု သႃႇထု။ ဢေႃႈ ၵမ်းလိုၼ်းသုတ်း ႁဝ်းၶႃႈ ၶၢဝ်းၵမ်းၼိုင်ႈ ၼင်ႇၶႃႈ။ တူင်ႇ ဢေႃးၵႃႇသ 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 တူၼ်ၶမ်းၸဝ်ႈၶူးဝႃး ၼႂ်းၶၢင်ႇတြႃးၶၢင်ႇၼိုင်ႈ လူဝ်ႇလႆႈပိူင်ပိၼ်ၵႂႃႇ ဢထမ်ႇမႃႇၶပ်ႉယိူင်ႈ ၶိူင်ႈၼႂ်းႁႂ်ႈမူတ်းၸႃႇ တူဝ်ၶႃႈၸင်ႇၵွမ်ႈဢွၵ်ႇတူၵ်းဝႆႉ ႁႂ်ႈလႆႈၵူၼ်းသၢမ်ၶႃႈ ဢုၼ်ႇတြႃးၵွမ်ႈယဝ်ႉ ယွၼ်းၵၼ်ႇတူဝ်ဝႆႉတီႈၶႃႈဢေႃႈ။ Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu